ၽိတ်းပၢၼ်ၶႃႈၼေႃႈ။ ဢွင်ႇသေႇယတု ယၵ်ႉၶုႁႃၵိင်း သိင်ႇၸႃႇမၼႃႇ ၼၢင်းယိင်းၸႂ်ၶႅၼ်ႇ ႁဵတ်းပဵၼ်ၵူၼ်းမၢၼ်ႈ ဢၼ်မႃးၶႆႈၵဝ်းယႃႉၵိူင်း သႃႇသၼႃႇၽွင်းမိူဝ်ႈဝၼ်းဢွၼ်ႇ။ ၵွပ်ႈပိူဝ်ႈ တိတ်ႉထိမိတ်ႉသႃႇဝႃႇတ မႃႇၼမၢၼ်ႇထွင်ႇ မႃးၵႄႈၽုင်း ၶွင်သပ်ႉပေႇၺု ၵႅၼ်ႇတေႃႇႁဝ်းသမ်ႉဢမ်ႇလႆႈ ဢၼ်ၶႆႈၸွမ်းသေၸွမ်း ယႃႉၸွမ်းထွၼ်။ ၽွင်းၼၼ်ႉ မီးလုၵ်ႈလၢၼ်သထေး ႁၢင်ႈလီလႅပ်ႈလဝ်ႈ တိုၵ်ႉတွၼ်းတႄႉ မိူင်းၼၼ်ႉ ႁႃၵေႃႉၼိုင်ႈ တႅၵ်ႇဢွမ်ႇႁၼ်ၺႃး။ လႆႈၸိုဝ်ႈၸိင်ႇၸႃႇမၼႃႇ တိတ်ႉထိဢၢင်ႈ သႅင်သေဢၼ်ယႃႇၽႃႇသႃႇ ၶႂ်ႈၵႂႃႇလဵပ်ႈလဵၼ်ႈၵျွင်း ၸဝ်ႈႁဝ်းၸေႇတဝုၼ်ႇ ၼႂ်းၶမ်ႈဝၼ်းၵႃႈ။ ထိုင်ႁွတ်ႈဝၼ်းၼိုင်ႈမႃးယဝ်ႉ ဢဝ်မိၼ်းထုၵ်ႇၼိူဝ်ႉၼၢင်းႁၢင်ႈ ပေႃးၵႂ်ႈဢဝ်ယဝ်ႉ ၵွၵ်းတဝ်ႇမႃးမတ်ႉၵုမ်ႇယဝ်ႉ ၶဵၼ်ပူၵ်းဝဵၼ်ႇၼႃႇၼႆၼၼ်ႉၼႆႉ ၼၼ်ႉၼႆႉ။ ပေႃးဝႃႈထိုင်မႃး 10 လိူၼ်တဵမ်တဵမ် ႁဵတ်းပဵၼ်ၵူၼ်းမၢၼ်ႈ ဢၼ်တတ်းၼႂ်းသတ်းလႄႈၵူၼ်း လူႇပျႃႇမႃႇ ၽယႃးမီးၼမ်ႉၸႂ် ၶႂ်ႈမႃးဝႆႈမႃးသႃႇၼႆ။ ၽွင်းၸဝ်ႈႁဝ်းတိုၵ်ႉႁေႃးတြႃးၼၼ်ႉ လတ်းၶဝ်ႈမိူဝ်းပၼႃႇပရိသတ်ႈ ဢဝ်ၼိဝ်ႉမိုဝ်းၸီႉသေ လၢတ်ႈထႅင်ႈတေႃႇတူၼ်မျၢတ်ႈၽြႃး။ လၢတ်ႈဝႃႈ ၸဝ်ႈတႄႉ ၼင်ႈသေႁေႃးတြႃးယူႇ လိူၼ်ၵိူတ်ႇလုၵ်ႈႁႃးၵေႃႈ သူႁွတ်ႈထိုင်ယဝ်ႉ ဢုပ်ႇၸီႇယႃႇၵေႃႈ ပွမ်ႁႃမႃး။ ၶမ်းၸဝ်ႈႁဝ်းၵေႃႈ ၽႃႇမိုဝ်းႁႄႉသေ လၢတ်ႈလူင်းၵႂႃႇ ၸိင်ႇၸမႃႇၼၢင်းဢိူၺ်း ၵိုတ်းၵွၼ်ႇ ၶိူဝ်းလွင်ႈၵဝ်ႇလႄႈမႂ်းၼႆႉ ဝၢႆးတြႃးယဝ်ႉ ႁဝ်းၸင်ႇၶိုၼ်းလၢတ်ႈၶိုၼ်းသွၼ်ၼႆၶႃႈယဝ်ႉၼေႃႈ။ ၵမ်းၼၼ်ႉ ပရိသတ်ႈတင်းလၢႆၵေႃႈ ဢွၼ်ၵၼ်တူၵ်းၸႂ်တူၵ်းၶေႃးယဝ်ႉ ဢမ်ႇၵိုင်ႇၵဝ်ၵၼ်ႉၵွမ်ႈယေႃႈၵူဝ်ယမ် ဢမ်ႇၵိုင်ႇၵဝ်ၵၼ်ႉသဝ်းၸမ်မူႇၸႃႇ ဝႆႈမႃးယူႇၸဵမ်မိူဝ်ႈဝၼ်းဢွၼ်ၼႆႉ။ ဢမ်ႇၵိုင်ႇၵဝ်ၵၼ်ႉ ၵိင်ႇယူဝ်ႇယူဝ်ႇသေ လူႇတၢၼ်းၼႆႉ သင်ၸႂ်မဵဝ်း ၶႂ်ႈၶိုၼ်းၼုၵ်ႉၶိုၼ်းထွၼ် ၽွင်းတိုၵ်ႉမေႃတီႈၼႂ်းၵႄႈပၢင်တြႃးၼၼ်ႉ ၶုၼ်သိၵျႃးၸႂ်ပႃးတပႄး ၸဝ်ႈမႃးပျႃးၼႄလွင်ႈ ပေႃးပွင်ႇၸႂ်လႆႈလၼ်ႇၵၼ်ႇ။ လႆႈမႃးၽၢၼ်ႇႁဵတ်းၼူဢွၼ်ႇသေ ၵႂႃႇလႅၼ်ႈၵၢၼ်းၶိုၼ်ႈၶူပ်း ၸႂ်ၵွၵ်ႇၵဝ်ႇ တူၵ်းသွင်တိၼ်မၼ်း။ ႁၼ်လွင်ႈလၢႆးတႄႉ မၼ်းတႄႉပဵၼ်မႄႈၵဝ်ႇယၵ်ႉၵိူင်းသႃႇသၼႃႇ ဢွၼ်ၽွမ်ႉၵၼ်လၵ်းလူင်းႁၢၼ်းၵျွင်းၵႂႃႇ လိၼ်ဢသူပ်းတႅၵ်ႇ ၶႃပွၵ်ႈဢိုၼ်ပႅတ်ႈ ၽွင်းမိူဝ်ႈႁေႃးတြႃးသွၼ်ၼၼ်ႉဢေႃႈ ၼၼ်ႉဢေႃႈ။ သတ်းတင်းၼမ်ၵေႃႈ ဢွၼ်ၵၼ်ၸူမ်းသိူဝ်းၶိုၼ်းယဝ်ႉ။ ဝၢႆးလိုၼ်းၼၼ်ႉၶိုၼ်း ၵိင်ႇယူႇယူႇသေၼႃႇ တွၼ်းပူၼ်ႉသေမိူဝ်ႈဝၼ်းဢွၼ်ၼႆႉ။ ဢေႃႈ ဢၵျွင်းဝႃႈ ပဵၼ်မႄႈၶိၼ်ၸၢင်ႈ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း၊ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း။ တူၺ်းဢဝ်ၸိုင် ၸၢမ်ႇဢၼႃႇၼႃႇ ႁၢင်ႈၽၢင် လပ်းပႃႇသုတ်းမၼ်း ပၼ်ယွႆႈၽၢင် သွႆလႅပ်ႈၼႃႇ ႁႃၵိုင်ႇလိူင်ႇတႅၵ်ႇတူႈ ဢမ်ႇလႆႈပေႃးၶွႆႈသူးမၢၼ်ႇ ပၢၼ်ၽူႈယိင်းလဝ်ႈ။ ပၢၼ်ၵၢပ်ႈႁဝ်း မိူဝ်ႈလဵဝ်ၼႆႉၼႆႉၵေႃႈ တွင်းမၼ်းၵိုမ်းဝႆႉ လိုမ်းဢမ်ႇသၢင်ႇတေႃႇ ၵူဝ်လႆႈၽိတ်းသဵၼ်ႈတၢင်း ပျေႃႇတၢႆၶွႆႈဝႆႉယဵၼ် ပၢၼ်ၸဝ်ႈႁဝ်းတႄႉ တိုၼ်းဢွင်ႇတေႃႇမူႇပႃး ၽူႈယိင်းၶဵၼ်ၼႆၶႃႈဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈလႆႈၺႃးမႄႈမၼ်း လိင်ႇၸႂ်မူၵ်းႁဵတ်းပဵၼ် ၵိၼ်သၢင်ႈၵိူင်းမူၵ်းမႃး ၽုင်ယၢတ်ႇၵေႃႈ ၶၢမ်ႇပၼ်သၢၵ်ႈတူၵ်းသုမ်း။ မိူဝ်ႈသိင်ႇသႃႇမႃႇၼႃႇမႃးလၢတ်ႈ ပရိသတ်ႈၵေႃႈ ထၢင်ႇပဵၼ်တႄႉလုမ်းလုမ်း။ သုမ်းဢလၢင်းလဵၵ်းၼၢင်းဢွၼ်ႇတၢႆၽႅတ်ႈ သုမ်းႁၢင်ႈသုမ်းၽၢင် သုမ်းႁၢင်ႈသုမ်းၽၢင်ၶႃႈ။ တႃႇႁႂ်ႈမေႃလူ မီးႁူလူဝ်ႇမေႃထွမ်ႇ မီးသုၵ်းလူဝ်ႇမေႃလၢတ်ႈ ယႃႇမၢတ်ႇပိူၼ်ႈမဝ်မၢင် မီးငိုၼ်းဢမ်ႇၶၢၼ်ႉ မီးၵၢၼ်ဢမ်ႇၵူၼ်ႈ မီးငိုၼ်းၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႉ မီးမိူဝ်ႈလႂ်ၸင်ႇပၼ် ပေႃးႁၼ်ယႃႇပေယွၼ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၽႆးၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်ၸၢတ်ႈသႅင်တႆး ပဵၼ်သႅင်ၽႆးပၢႆးမွၼ်း ထွင်ပိူင်ပၼ် မၢၵ်ႇႁူဝ်ၸႂ် မၼေႃးၵမ်ႇ ပီႈၼွင်ႉတႆး လႆႈမူၼ်ႈလႆႈပျေႃႇ လႆႈၵျေႃႇ တင်းၸၢတ်ႈၼႆႉၸၢတ်ႈၼႃႈ မီးၸႂ်တႃႇတီႈတေႁဵတ်းဝႆႉထႃႈ ဢမ်ႇဝႃႈ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈၸႂ်ႉၸၢမ်းႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ မိူဝ်ႈၼႆႉ ႁဵတ်းဝႆႉထႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ ၽွၼ်းလီၸွမ်းၵၼ်သေလႄႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝတၢင်းပဵၼ်ၵူၼ်း ၼႂ်းၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢွင်ႇသေႇယတု ယၵ်ႉၶုၸဵတ်း ပတ်ႉလၢတ်ႈလူၺ်ႈၼၼ်ႉ တေႃႇပၼၼ်ႇတႃႇၼၵႃႇ ၵိတ်ႉသႃႇတႃႇၸွၼ်ႇ ႁွၼ်လႅင်ၸႂ်ၶႅင် ၵႂၢမ်းလိူင်ႈယင်းဢၼ် ၶႂ်ႈၶူပ်းတွတ်ႇၵိၼ် ၽြႃးမျၢတ်ႈၶမ်းလႅင်ၼႆ။ ၼၵႃးတူဝ်ယဵတ်ႇယၢဝ်းယႂ်ႇ ၵွတ်ႇသႂ်ႇလွႆမႅင်း မူဝ်ပေႃးႁွပ်ႈဝႆႉ ဢမ်ႇၸၢင်ႈမီးသဵၼ်ႈတၢင်း ၵႂႃႇၶမ်းၸဝ်ႈငဝ်ႈသႅင်။ ၽွင်းၸဝ်ႈႁဝ်းလႄႈတင်းတပႄး ၵႃႈတုင်းၶဝ်သွမ်းၼၼ်ႉ ယွၼ်းႁႂ်ႈမၼ်းၼၵႃးယွင်ႈယိုတ်ႈဝႆႉပၼ်တၢင်း ယွၼ်းႁႂ်ႈမၼ်းၼၵႃးယွင်ႈယိုတ်ႈဝႆႉပၼ်တၢင်း။ မၼ်းဢမ်ႇငိူင်ႉဢမ်ႇယၢင်ႈ ဢထၢင်ႇလဵၵ်ႉၸမ်ယေႃး လၢတ်ႈဝႃႈ ပေႃးၶႂ်ႈၵႂႃႇၵေႃႈ ၸၢမ်းမူၼ်းလူင်းၵႂႃႇ ၼႂ်းၸႂ်တူင်ႇၵၢင်။ ၶမ်းၸဝ်ႈၵေႃႈ ဢမ်ႇထွမ်ႇ ၶၢမ်ႇသၢၼ်ငိၼ်းၶၢမ်ႇမၼ်းလႄႈ တေႃးသမၼ်းယႂ်ႇ ဢၼ်ၶႂ်ႈၶူပ်းသႂ်ႇၶမ်း မျၢတ်ႈမီးမုၼ်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ မၼ်းၵေႃႈ ဢၼ်လမ်သၵ်းဢဝ် သွင်မဝ်တၼ်းၶူဝ်းယဝ်ႉ ဢႃးၵူဝ်ဝႃႈ မၼ်းယႂ်ႇလိူဝ်ပိူၼ်ႈတင်းၵူၼ်းၼႆ။ ဢၼ်ၶႂ်ႈသၵ်းၸဝ်ႈယဝ်ႉ ဢဝ်ၵွင်ႈမၼ်းပုင်ႈၶိုၼ်ႈ ၽႅဝ်တီႈဢၼ်ဢၼ် ၵမ်းၼၼ်ႉ ၸဝ်ႈမႁႃႇမွၵ်ႉၵလၢၼ်ႇ ၸင်ႇၽၢၼ်ႇၶိုၼ်ႈႁဵတ်းၼၵႃး ႁႂ်ႈပေႃးယႂ်ႇသေမၼ်း။ ဝဵၼ်းႁွပ်ႈတၢင်းၼွၵ်ႈမၼ်း ၵူပ်ႉလုၵ်ႈမႅင်ႇမူဝ်ႇ တူဝ်လႆႈၸဵပ်းထၢၼ်ႇ ပေႃးၶႂ်ႈၵုတ်ႉၶၢတ်ႇ ၶွင်မိူဝ်ႈၶမ်းၸဝ်ႈသုင်မႃးႁေႃႈသွၼ် ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၽွင်းၼၼ်ႉ မၼ်းၸင်ႇတွင်းပၢၼ်ႇ ၸဝ်ႈမႁႃႇမွၵ်ႉၵလၢၼ်ႇ လွင်ႈမၢၼ်ႇယႂ်ႇ တေႃးသလိူင်ႇဢၢႆႈၸိူဝ်းၼႆႉ ၵဝ်ၶႃႈတိုၼ်းႁဵတ်းထႅင်ႈသေပွၵ်ႈသၵ်းပၢၼ်ၼႆ။ ယွၼ်းႁပ်ႉဢဝ်တြႃး တီႈတူၼ်မျၢတ်ႈဢႃး ထႅင်ႈမျၢတ်ႈယႂ်ႇၼမ်ၶိုၼ်း။ ၵၵ်းလႆႈၸၢမ်မၵ်ႉၸၢမ်ၽူဝ်ႇ တူဝ်ၵဝ်ႇၶျၢမ်းသႃႇ ၶုၼ်ပႃႇၼၵ်းၵႃး ၵေႃႈသိူဝ်ႇပျေႃႇမိူဝ်းၼႃႈပၢၼ်လိုၼ်း။ တိုၼ်းလႆႈၸွမ်းၸဝ်ႈႁဝ်း ၶဝ်ႈမိူင်းၼိပ်ႉပၢၼ်ႇ ၵဝ်ႈၶၢၼ်ႉထုင်ႉ ၵၢင်ပူၼ်ႉတၢင်းမႆႈတၢင်းၶႆႈတၢင်းပဵၼ် ဢွင်ႇတေႃႇမူႇပႃႇၼၵႃး ႁႂ်ႈၵျၢမ်ႇၶဵၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉၼင်ႇသဝ်း တိုၵ်းၼၵ်းၵႃးယႂ်ႇ တေႃးသပေႃးယဵၼ်။ ပဵၼ်တၵ်းၶူဝ်းၸဝ်ႈၼေႃႈ ယႃႇႁၢၼ်သင်ႇသွၼ်ၼၵ်းၵႃးလိူင်ႇ။ ဢတ်ႉထၢင်ႇယႂ်ႇ တူဝ်ဝႃႈမၼ်းၵတ်းမၼ်းၶႅၼ်ႇ လိူဝ်ပိူၼ်ႈတင်းမိူင်း။ ယိူင်းဢၢင်ႈဢၼ်ၶႂ်ႈသၵ်းႁူႉတၵ်း ဢမ်ႇဢွင်ႇမဵင်ႇ သုမ်းတၵ်းၶူဝ်းၸဝ်ႈငဝ်ႈသႅင်ၶႃႈၼေႃႈ။ ႁဝ်းၵေႃႈႁႂ်ႈဢွင်ႇပေႉယႂ်ႇၶိုၼ်ႈ မီးတၵ်းၶူဝ်းၼင်ႇတူၼ်မျၢတ်ႈၶမ်းလႅင်။ ၶႅင်ႁႂ်ႈႁတ်းၵတ်းတွၼ်း ပုၼ်ႈၽွၼ်းယႂ်ႇၼိူဝ်သိူဝ်ႈၽိူဝ်ႁဝ်း။ တေဢဝ်ၼႆႉၵႂႃႇၼႃႈ ယႃႇႁႂ်ႈမီးပိူၼ်ႈမႃးၶီႇတဵၵ်းပေႉႁိမ်ၵဝ်။ ႁဝ်းၶႃႈတင်းသဵင်ႈ တိုၼ်းဢွင်ႇတေႃႇမူႇ တိုၵ်းပေႉမဵဝ်းႁႄႉတၢင်ၶႂၢင် မဵဝ်းႁႄႉတၢင်ၶႂၢင်ၼၼ်ႉၼေႃႈ။ မၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၵေႃႈ မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ဢမ်ႇပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီၵေႃႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ႁႂ်ႈလႆႈပဵၼ်ပုၼ်ႈၼိုင်ႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈတႆႈလႆႈၶၢမ်ႈ လႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်ၵၼ် ႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်းၸွမ်းၵၼ်သေလႄႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီၼင်ႇႁိုဝ်တေလႆႈ ၶွႆႈၸွႆႈႁႂ်ႈပီႈၼွင်ႉတႆး လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ် ၵႂႃႇဝၼ်းတႃႇမိူဝ်းၼႃႈ ၼဝ်ႈမဝ်ႇၵႃႈ တၢင်းၵဵဝ်ႇၸႃး ဢမ်ႇၽိတ်းၽိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ႁိူင်းၵိူင်းၼႂ်းၶေႃးပိၼ်ႇၸသီႇလႁႃႈပႃး ဢလူဝ်းလူဝ်း တၢင်းၽူဝ်တၢင်းမေး ၵဵဝ်ႇၸႃး ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ႁုပ်ႈသိၼ်ဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇၸူဝ်ႈၵေႃႈယဝ်ႉ ၶဝ်ႈၵႃႈႁိုင်ထိုင် ပေႃးလႆႈၶိတ်းတူၵ်းသႂ်ႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးတႃႇတီႈတေ မီးဢဵၼ်ႁႅင်း သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵႂႃႇၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရ ၶတ်းၸႂ်ၵဵဝ်ႇၸႃး မဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် တၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 12 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 11 လွင်ႈ 5 ၶမ်ႈၶႃႈ မိူဝ်ႈၼႆႉ လိူၼ် 11 ပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်းၵူပ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ တေလႆႈလပ်း 14 ၶမ်ႈ လိူၼ် 11 တေၵႂႃႇလပ်းႁူပ်ႉထူပ်းၺႃး ဝၼ်းဢင်းၵႃႇ တီႈ 21 လိူၼ် 11 လွင်ႈ 14 ၶမ်ႈ ၸိူဝ်ႉၸၢတ်ႈတေတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၸိူဝ်ႉၸၢတ်ႈၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ပိူဝ်ႉ ၸိူဝ်ႉၸၢတ်ႈႁဵတ်းႁႅင်းၵေႃႈႁိူဝ်ႉ ပႅတ်ႈလၢႆသုမ်းလၢႆလၢႆ ၺႃးပိူၼ်ႈငိတ်ႈပိူၼ်ႈမၢပ်ႇပိူၼ်ႈမႂ် တူၵ်းယူႇၼႂ်းသၽႃႇဝလႂ် ယၢပ်ႇၵိၼ်း ႁႃတႃႇၵိၼ် တႃႇႁႃတႃႇဢိုပ်း တႃႇႁႃၵၢင်ၼႂ် ၵိၼ်ၵၢင်ဝၼ်း ႁႃၵၢင်ၼွၼ်း ၵိၼ်ၵၢင်ၶမ်ႈ ႁႃၵၢင်ၶမ်ႈ ၵိၼ်ၵၢင်ၼႂ် မိူဝ်ႈလႂ်သေတႃႉၼႆၵေႃႈ ဢမ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းလႆႈလွႆးပႅတ်ႈ ၼႂ်းဝၼ်းလိူၼ်လပ်း ပဵၼ်ပုၼ်ႈၽွၼ်းလီၼႃႇ ၵူၺ်းၼႃႇ ၶိင်းသထေး ၼၢႆးသထေး ၽူဝ်မေး ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် ယူႇၼႂ်းသၽႃႇဝလႂ် မၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ယဝ်ႉၼႆၵေႃႈ ပဵၼ်တီႈၵူဝ်ယမ် ပဵၼ်တီႈၼပ်ႉယမ် တေႃႇၵူၼ်းဢမျႃးတင်းၼမ် ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇတႆႈပႅတ်ႈ ၼႂ်းဝၼ်းလိူၼ်လပ်း ပိူၼ်ႈတႆႈၵႅတ်ႇၶႄ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ပိူၼ်ႈတေ ဢဵၼ်းဢၢၼ်းဝူၼ်ႉလီႁင်းႁဝ်း ပေႃးႁဝ်းလႆႈပုၵ်ႈၸေႃႇတႆႈပႅတ်ႈ တၢင်းတီႈပိူၼ်ႈယၢမ်ႈဝူၼ်ႉ ပိူၼ်ႈၵေႃႈတေဢမ်ႇလႆႈဝူၼ်ႉ တၢင်းတီႈဢမ်ႇလီတေႃႇႁဝ်း ဝူၼ်ႉဢမ်ႇလီ ႁဵတ်းဢမ်ႇလီ ၵျၢမ်ႇဢမ်ႇလီ တေႃႇႁဝ်းၸႃႉၸိူဝ်းၼႆႉ ဢဵၼ်းဢၢၼ်းတီႈတေၸၵ်းၸၼ်လၢၵ်ႈဢဝ်ႁဝ်းၶဝ်ႈၵႂႃႇ မၢပ်ႇမႂ်ႁိူၼ်း ပူႇၵႄႇပူႇၵၢင်ႉ ၶိုၼ်းလုမ်းဝႃႈၸႃႉၸိူဝ်းၼႆႉ ဢဵၼ်းဢၢၼ်းတီႈတေဢဝ်ႁဝ်းၵႂႃႇ မီးလွင်ႈမၢပ်ႇလွင်ႈမႂ် ၵူၼ်းႁဝ်းၼႆႉ မၼေႃးၵၢမ်ႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ မွင်ၵေႃႉ ပေႃးဢမ်ႇလႆႈယူႇၵၢၼ်ႇယူႇၵျွင်း မီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇပၢၼ်ၵူၼ်းယဝ်ႉ မိူဝ်ႈပိူၼ်ႈတူၵ်းတၢင်းယၢပ်ႇၵိၼ်း တူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ပဵၼ်ၵူၼ်းႁၢင်ႈၸႃႉ ၸႃႉၸိူဝ်းၼႆႉ ၵူၼ်းႁဝ်းပေႃးၸႂ်တၢင်းပဵၼ်ၵူၼ်းမၼ်းမီးယဝ်ႉၼႆ ပိူၼ်ႈၵေႃႈထၢင်ႇလဵၵ်ႉလူး ထၢင်ႇလဵၵ်ႉထိူမ်လူင် ၼင်ႇၼၼ်ၼင်ႇၼႆ မႂ်းပဵၼ်လုၵ်ႈၵူၼ်းၽၢၼ် မႂ်းပဵၼ်လုၵ်ႈၵူၼ်းဢမ်ႇႁၢင်ႈလီ ႁဵတ်းၵႂႃႇႁဵတ်းမႃး ထၢင်ႇလဵၵ်ႉထိူမ်လူင် တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉပုၼ်ႉ ယဝ်ႉပၢႆ ပေႃးၸႃႉၸိူဝ်းၼႆႉ ဢမ်ႇဝိၼ်ႇဝၢႆႇ ၵီႈလိတ်ႈၵႄႈၶႆ ႁၼ်ပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း သီႇၵေႇသေႇၼေႇပိူၼ်ႈ မၼ်းလႆႈမႃး မၼ်းၵႂႃႇၶၢႆၼႃးမၼ်းဢိူဝ်ႈၼၼ်ႉ မၼ်းလႆႈမႃး မၼ်းၵႂႃႇငိတ်ႈပိူၼ်ႈဢိူဝ်ႈၼၼ်ႉ မၼ်းပဵၼ် ၸူၼ်ၽူႈလၵ်ႉ ဢိူဝ်ႈၼၼ်ႉ မၼ်းၵႂႃႇမၢပ်ႇဢဝ်ပိူၼ်ႈမႃး ဢိူဝ်ႈၼၼ်ႉ မၼ်းပဵၼ်ၼင်ႇၼၼ် ဢိူဝ်ႈ မၼ်းပဵၼ်ၼင်ႇၼႆၼၼ်ႉ ပေႃးၸိူင်ႉၼင်ႇၼၼ် ၶိင်းသထေး ၼၢႆးသထေးၸႃႉၸိူဝ်းၼႆႉ ၽူဝ်မေးပိူၼ်ႈပွင်ႇၸႂ်လီ ပိူၼ်ႈတႆႈၵႅတ်ႇၶႄဝႆႉယူႇတႃႇသေႇ ထိုင်လိူၼ်လပ်းမႃး ပိူၼ်ႈၵေႃႈလွႆးပႅတ်ႈယူႇတႃႇသေႇ။ ၼင်ႇႁိုဝ်ၽေးၶဵၼ်ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵိလေႇသႃႇ လေႃးၽၵူၼ်း ၵိလေႇသႃႇၶွင်ၵူၼ်း တၼ်ႇႁႃႇၶွင်ၵူၼ်း မၼ်းမီးလႆႈ ပေႃးၵေႃႉလႂ်တေဢမ်ႇႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်းယဝ်ႉ ပိူၼ်ႈၵေႃႈတေတႆႈယူႇတႃႇသေႇ။ ဢမ်ႇဝႃႈၵႃးမီးႁူးၵႃႈလၢႆလမ်း ၶမ်းမီးႁူးၵႃႈလၢႆၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇဢီးလူ သေတႃႉၼႆၵေႃႈ ၶိင်းသထေး ၼၢႆးသထေး လိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႇၼေႃႈ တႆႈပႅတ်ႈၵၼ်ၶႃႈ။ ဝၼ်းဢင်းၵႃႇ တီႈ 21 လိူၼ် 11 လပ်း ပီႈၼွင်ႉႁဝ်းၶႃႈၼေႃႈ။ တႆႈပႅတ်ႈၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းသေလႄႈ တႆႈဢဝ်ၶိုၼ်းၵေႃႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 22 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လိူၼ် 11 ၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၺႃးဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႆႇတႆႈ သူးတွင်းထိုင် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးသူးတွင်းထိုင် လွင်ႈၼႃႈၵၢၼ် ၽူဝ်မေးသူးတွင်းထိုင် လွင်ႈတၢင်းႁႃၵိၼ်ႁႃယမ်ႉ လွင်ႈလုၵ်ႈလွင်ႈလၢင်း လွင်ႈလုၵ်ႈလွင်ႈလၢၼ် လွင်ႈၼႃႈၵၢၼ် မဝ်ႇၵႃႉၵဵဝ်ႇၸႃး သူးတွင်းထိုင် ၼင်ႇႁိုဝ်ၼႃႈႁိူၼ်းတႃယေး ၽူဝ်မေးတေထုၵ်ႇမေႃပေႃးၵႂၢမ်းၵၼ် ၵႂႃႇဝၼ်းတၢင်းမိူဝ်းၼႃႈ ၵၢမ်ႇၸႃႇတႃႇဝႃႇသၼႃႇ ပၢၼ်ၵူၼ်းႁဝ်းၶႃႈ တေလႆႈႁပ်ႉဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်းႁဝ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၽွင်းယၢမ်းလိူၼ် 11 လွင်ႈ ၵူဝ်းၵႆႇ ၽႂ်ၸပ်းတဵၼ်းတႆႈလႆႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 15 လိူၼ် 11 လွင်ႈ 8 ၶမ်ႈ ဝၼ်းပုတ်ႉတႁူး ဝၼ်းပုတ်ႉ ၵၼ်တေႃႇတေႃႇၶႃႈ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 15 လိူၼ် 11 လွင်ႈ 8 ၶမ်ႈ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်း တီႈ 16 ၼၼ်ႉၶႃႈ လိူၼ် 11 လွင်ႈ 9 ၶမ်ႈ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ် 11 လပ်း ဢမ်ႇလီၵၢတ်ႇလီၵျႃႇ ၵူၺ်းၼႃႇ ၸိူဝ်းၸႃႉလႆႈတွင်ႈထၢမ် ယဝ်ႉ ပေႃးပဵၼ်လိူၼ်မႃႉၶၢမ်ႇ ႁဝ်းတေတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ၸွင်ႇလႆႈ လီၵူဝ်းၵႆႇတႆႈၼႃႇၶႃႈ ယႃႇပေလႆႈၵၢတ်ႇလႆႈၵျႃႇ မိူၼ်ၼင်ႇ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼႆႉၼေႃႈ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႇ ၵူၺ်းၼႃႇဝႃႈ မိူဝ်ႈၼႆႉ တၼင်းၼူၺ်ႇ တၼင်းလႃႇ တၼင်းၼူၺ်ႇ တိတ်ႉတီႈ 12 တၼင်းလႃႇ ဝၼ်းၸၼ်တီႈ 13 ၼၼ်ႉ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၼႆလႄႈ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႇၶျႃးတမ်းပိုတ်ႇဝိုဝ်ႇ ပိုတ်ႇလဵၼ်ႈ သဵတ်ႇၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယ ယုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၵူဝ်းၵႆႇ ၽႂ်ၸပ်းတဵၼ်းတႆႈ ပေႃးၸိူင်ႉၼင်ႇၼၼ် ပေႃးပဵၼ်ဝၼ်းပႅတ်ႈ ဢမ်ႇလီတေၸႃႉ ၽႂ်ၸပ်းတဵၼ်းတႆႈ မၼ်းလီမၼ်းမျၢတ်ႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ၸိူဝ်းၸႃႉပိူၼ်ႈၸေႇတၼႃႇပဵၼ်ၶွင်ၵႃႉၶွင်ၶၢႆ ပိူၼ်ႈႁႂ်ႈတႆႈၵူႈၶိင်ႇၵူႈဝၼ်းၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉပဵၼ်ၶွင်မီးၵႃႇထႃႇ မီးဢၸ်ႉၸရိယၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပၢႆဢမ်ႇပေႃး တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီဢမ်ႇလႄႇ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မိူဝ်ႈၼႆႉ မၼ်းပဵၼ်ဝၼ်းပိၼ်ႈဝၼ်းပင်း ဢမ်ႇလီတေၸႃႉတေၼႃႈႁိူၼ်းတႃယေးပႃး လိူၼ် 11 ၶိူဝ်းတႆး ဢမ်ႇလႄႇၵၼ်ယူႇယဝ်ႉၼေႃႈ။ မၼ်းတေႁဵတ်းႁႂ်ႈတႅၵ်ႇၽႄတႅၵ်ႇယၢႆႈၵၼ်ငၢႆႈ ပဵၼ်ဝၼ်းပိၼ်ႈဝၼ်းပင်းထႅင်ႈၼေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈမႆႉ ဢမ်ႇလီဢမ်ႇလႄႇ တေၸႃႉတႅပ်းမႆႉသိုဝ်ႉမႆႉ မႆႉတူင်မႆႉၵွၼ် မႆႉပႅၼ်ႇမႆႉၽၢၵ်ႇမႆႉသဝ် မႆႉႁူဝ်ႉမႆႉႁိူၼ်း ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ ၽီၵိၼ်မႃး ဢမ်ႇလီတေၸႃႉသိုဝ်ႉမႃးမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႇ တေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇ ပဵၼ်ဝၼ်းဢွၼ်တၢင်းသုတ်းပႃး ပဵၼ်တၢင်းၵျၢင်ႉလီၵၢမ်ႇလီ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉမိူဝ်ႈၼႆႉ လႆႈလိုဝ်ႈၵၢၼ်လိုဝ်ႈငၢၼ်းဢေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉတႆႈဢေႃႈ။ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး မိူၼ်ၼင်ႇဝဵင်းၵဵင်းမႆႇ ႁဝ်းၶႃႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ၶၢဝ်သႂ်ၵဵဝ်ႇၸႃး ႁႂ်ႈလႆႈပူႇၸေႃႇၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႇလႂ်ပၢတ်ႈလႂ် ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸွတ်ႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝဵင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸွတ်ႇတီႈမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းထႆး ၵၢတ်ႇၼွင်လွၵ်ႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸွတ်ႇတီႈမႂ်ႇၼေႃႈ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆႇၶႂႃ ၶဝ်ႈၵႂႃႇၼႂ်းဝၢၼ်ႈၶူင်ႇပဝ်ႇၼိူဝ် ယူႇတီႈၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ၸိုဝ်ႈလၢၼ်ႉသႅင်ႇဝႃႈ သီႇတႃႇၽွၼ်း ၶွင်မႄႈတိမ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ႇပဝ်ႇၼိူဝ်ၼၼ်ႉၶႃႈ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပီႈၼွင်ႉဝဵင်းၶုၼ်ယူမ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸွတ်ႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸွတ်ႇတီႈသႅင်ႇပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႉၸွတ်ႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇယၢၼ်ၵႆၵၼ်ၵေႃႈ ၼႅတ်ႈႁၢင်ႈႁႅၼ်းၶႃႈၼေႃႈ ပုၵ်ႉၸွတ်ႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ သီလူတ်ႉလႃးၵႃးၶီႇ သီႁိူၼ်းသီယေး ၽူဝ်မေးတေသိုဝ်ႉ ထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼင်ႇႁိုဝ်တေႁွမ်ပွင်း ငိုၼ်းၶမ်းၼမ်လိူင်ႇၵိုၼ်းလႆႈ။ ၵူၼ်းဝၼ်းတၼင်းၼူၺ်ႇ ၵူၼ်းဝၼ်းတိတ်ႉၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ တေႁၢင်ႈၶိူင်ႈၵေႃႈယဝ်ႉ တေၼုင်ႈၶူဝ်းလဵင်းၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈသဵင်ႈၶႃႈ။ ယဝ်ႉၵေႃႈ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸွတ်ႇတီႈမႄႈတႅင်ၼေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇတီႈၼၼ်ႈၶႃႈ။ ယူႇၸမ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ယူႇၽၢႆႇလဵဝ်ၵၼ်ၶႃႈ။ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်းဢေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸွတ်ႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပၢႆဢမ်ႇပေႃး ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်း ဢၢင်ႇၵႃႇ ပေႃးႁဝ်းၶႃႈႁူႉဝႃႈ တူဝ်ႁဝ်းပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ၵူႈမႃးပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပူႇၸေႃႇတီႈၼၼ်ႈဢေႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ ပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ် သႅင်ႇဢေႃးရဝၼ်း ၸွပ်ႇၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸွပ်ႇၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢၼ်ၵျွင်းဝတ်ႉၽြႃးသိင် မိူဝ်ႈၼႆႉ လၢၼ်ႉပေႃႈဝၼ်းၼႃး ပိုတ်ႇလႄႈပဝ်ႇၼႃႇ မၼ်းတေဢၢင်ႈၵႂႃႇဢဝ် ပေႃးၸႃးတဵၼ်း 10 သုတ်ႉၼႆဢေႃႈ။ ဢေႃႈ လူဝ်ႇ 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 လႆႈၶႃႈ။ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ၵႂႃႇဢွၼ်တၢင်း 5 မူင်းၼႃႇ။ ဢေႃႈ ဢေႃႈ ဢိူဝ်ႈ ၵမ်းၶႃႈ တေထူဝ်းႁႃလုၵ်ႈၶႃႈ ၸဝ်ႈၶႃႈ လုၵ်ႈၶႃႈၵေႃႈ ဢဝ်မႃးပၼ်ၶႃႈ။ လႆႈ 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 ပူႇၸေႃႇမႃးဝႆႉႁႂ်ႈလႆႈ ၵူဝ်းၵႆႇတႆႈၼေႃႈ။ ဢၼ်ဝၼ်းလိူၼ်လပ်းၼႆႉ တႆႈပေႃႈမႄႈလုၵ်ႈသၢမ်ၵေႃႉၼႆႉ ပဵၼ်ယၢင်ႇၼေႃႈ ပေႃႈၸရေးၼေႃႈ။ လႆႈလီ လႆႈလီၶႃႈ။ ပေႃႈမႄႈလုၵ်ႈၵၼ်တႆႈ ၵေႃႈၸုမ်ႇၸုမ်ႇၼေႃႈ။ ဢေႃႈ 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 ၶႃႈ။ ယွတ်ႈလိူၼ် 12 မႂ်ႇ 1 ၶမ်ႈ တႆႈဢဝ်ၶႃႈၼႃႈ။ ဢေႃႈ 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 ၶႃႈ။ ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၼႃႈ။ ဢေႃႈၶႃႈ သႃႇထုၶႃႈ သႃႇထုၶႃႈ။ ယိၼ်းလီၶႃႈ။ မႂ်ႇလိူၼ် 11 တူၺ်းၶႃႈ သႃႇထုၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ၶႂ်ႈယွၼ်းထၢမ်တူၺ်း ပေႃႈၸရေး။ ဢေႃႈၶႃႈ။ ၶဝ်ႈႁိူၼ်းၼႆႉ မၼ်းပဵၼ်သင်ၶႃႈ။ ယူႇတၢင်းလႂ်လႃႇၼႆႉ။ ဢေႃႈ ယူႇတၢင်းသၼ်ပႃႇတွင်းၼႆႉဢေႃႈ။ သၼ်ပႃႇတွင်း ငူးၶဝ်ႈ ငူးၶဝ်ႈႁိူၼ်း။ ဢၼ်တီႈမၼ်းပဵၼ်ငူး မၼ်းၶဝ်ႈႁိူၼ်း ၶမ်ႈဝႃးမၼ်းၵေႃႈ 8 မူင်းပၢႆပၢႆၼႆႉၼႆႉ 8 မူင်းၵၢင်ၶိုၼ်း။ ယဝ်ႉၵေႃႈ ႁဝ်း ဢၼ်ၼႆႉ ၸွင်ႇလႆႈပေႃႉမၼ်းႁိုဝ်။ မၼ်းပေႃးတူဝ်ယႂ်ႇၶႃႈ မၼ်းပဵၼ်မွၵ်ႈတၢၼ်ႇတူဝ် မွၵ်ႈတၢၼ်ႇတေႃႇပီႇၽိူင်းၼႆႉ။ ယဝ်ႉၵေႃႈ ၸွင်ႇလႆႈပေႃႉလႆႈႁႅမ်မၼ်းႁိုဝ်။ ဢမ်ႇလႆႈပေႃႉလႆႈႁႅမ်မၼ်းၶႃႈ။ ၶႃႈလုၵ်ႉတၢင်းၼွၵ်ႈၶဝ်ႈမႃး မၼ်းၵေႃႈတိုၵ်ႉၶဝ်ႈမႃး ပူၼ်ႉၽၵ်းတူၶဝ်ႈမႃး မွၵ်ႈသွၵ်ႇၼႆႉ ၶႃႈဢဝ်ၶိုၼ်းလမ်းမၼ်းဢွၵ်ႇၶိုၼ်းႁႄ။ လမ်းဢွၵ်ႇလီဢႃႈ။ ႁဝ်းၵူၺ်းၼႃႇ ႁဝ်းၵေႃႈလၢတ်ႈဝႃႈ သုတ်းတွင်းတိူင်ႇဝႃႈ ႁႂ်ႈဢၼ်ၼႆႉၼေႃႈ ၽွၼ်းလီတီႈႁဝ်းႁဵတ်းႁၢင်ႈသၢင်ႈပွင်မႃးမိူဝ်ႈလႂ် ႁႂ်ႈဝေႇၼေယသတ်ႉတဝႃႇ သတ်းၵေႃႈပဵၼ် ပိူၼ်ႈႁွင်ႉဝႃႈပဵၼ်သၢၵ်ႈသေႇၼေႃႈ။ ႁႂ်ႈဢဝ်တၢင်းယူႇလီ တၢင်းမၢၵ်ႈမီးၸူၵ်ႈလၢပ်ႈၼၼ်ႉမႃးပၼ်ႁဝ်း ယႃႇဢဝ်ပဵၼ်ၽေးၶဵၼ်ဢၼ်တရၢႆႇမႃးပၼ်ႁဝ်းၼႆၼေႃႈ။ ဢေႃႈၶႃႈ။ ၵႃႈၼၼ်ႉၵူၺ်း ယႃႇပေပေႃႉ ယႃႇပေပေႃႉ။ ငူးၼၼ်ႉ မၼ်းပဵၼ်ငူးသင်လုၵ်ႈ။ ၵေႃႈယဝ်ႉ မၼ်းပဵၼ်သင်ၶႃႈ။ ဢေႃႈ ငူးတင်းမူတ်းတင်းသဵင်ႈ ပိူၼ်ႈဢဝ်ႁွင်ႉဝႃႈပဵၼ်ၼၵႃးၼၼ်ႉၼႃႇလုၵ်ႈၼေႃႈ။ ဢေႃႈ ပေႃးႁဝ်းမေႃတိူင်ႇဢဝ် ပေႃးႁဝ်းမေႃတိူင်ႇဢဝ်ၼႆၵေႃႈ ႁဝ်းဢမ်ႇလႆႈပေႃႉ ဢမ်ႇလႆႈႁႅမ် မၼ်းဢမ်ႇလႆႈမႃးႁဵတ်းသင်ႁင်းႁဝ်းၼႆၵေႃႈ ႁဝ်းၵေႃႈသူးတွင်းတိူင်ႇဢဝ်လွင်ႈလီလီၼႃႇ။ ယႃႇပေႁႅမ်သတ်း ႁႂ်ႈမၼ်းတၢႆၼႂ်းႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ဢေႃႈ ၶႃႈၵေႃႈ ယဝ်ႉၵေႃႈ ၶႃႈၵေႃႈ ၶိုၼ်းဢဝ်ယူးမႃးပတ်းပႅတ်ႈမၼ်းၼႆ မၼ်းၵေႃႈၶိုၼ်းၵၢၼ်ႉဢွၵ်ႇၵႂႃႇ။ ၵၢၼ်ႉဢွၵ်ႇၵႂႃႇ ယဝ်ႉၵေႃႈ ႁႂ်ႈဢဝ်မၢၵ်ႇၶွၼ်ႇမၢၵ်ႇႁၢၼ် မၢၵ်ႇၶွၼ်ႇမၢၵ်ႇႁၢၼ်သၢမ်ၽၵ်း ၽဝ်ၾႆးယဝ်ႉ သႂ်ႇဝၢၼ်ႇလိၼ်ယဝ်ႉ တမ်းဝႆႉၵၢင်ႁိူၼ်း 3 ၶမ်ႈၼႃႇ။ ဢေႃႈ 3 ၶမ်ႈၶႃႈၼေႃႈ။ 3 ၶမ်ႈ ၵၢင်ဝၼ်းတေတူၵ်းလိၼ်ယဝ်ႉၵေႃႈ ႁဵတ်းဢဝ်ၼႃႇ။ ဢေႃႈ ဢဝ်ၽဝ်ၾႆးၵေႃႈ ဢဝ်တမ်းဝႆႉၼႂ်းဝၢၼ်ႇလိၼ်။ ၽဝ်ၾႆးယဝ်ႉ ႁႂ်ႈမၼ်းမီးၵႂၼ်း ႁႂ်ႈမၼ်းမီးၵႂၼ်း ႁႂ်ႈၵႂၼ်းမၼ်းၶိုၼ်ႈ။ မၢၵ်ႇၶွၼ်ႇဢၼ်တီႈလႆႈမိူဝ်းတီႈတဵၼ်းၶႃႈ။ ဢၼ်ၼၼ်ႉၵေႃႈလႆႈၶႃႈ။ ယဝ်ႉၵေႃႈ ၵူၺ်းၼႃႇဝႃႈ ပေႃးမီးမၢၵ်ႇၶွၼ်ႇထႅင်ႈယူဝ်းယူဝ်းဢေႃႈ။ ဢေႃႈ မၢၵ်ႇၶွၼ်ႇထႅင်ႈယူဝ်းယူဝ်းၵေႃႈလႆႈၶႃႈၼေႃႈ။ မၢၵ်ႇၶွၼ်ႇထႅင်ႈယူဝ်းယူဝ်းသၢမ်ၽၵ်းၼေႃႈ။ ဢေႃႈ ဢဝ်ဝႆႉၼႃႈၶဵင်ႇၽြႃးၶႃႈ။ ၵၢင်ႁိူၼ်း ၵၢင်ႁိူၼ်း ၵၢင်ႁိူၼ်းၶႃႈ။ ၵၢင်ႁိူၼ်းယဝ်ႉ ၽုၺ်ႇၽၵ်းတူ ၽုၺ်ႇပႃႇတႅင်းပႃးၼေႃႈ။ ဢေႃႈၶႃႈ။ ဢေႃႈၶႃႈ မၼ်းၼႆလႆႈလုၵ်ႈ ယႃႇပေဝူၼ်ႉၼႃႇ။ တႃႇ 3 ၶမ်ႈလုၵ်ႈ။ ဢေႃႈ ပိူဝ်ႈႁဝ်းတႆႈမၢၵ်ႇၶွၼ်ႇ မၼ်းတေလႆႈသူးတွင်းတဵင်ႈႁိုဝ်ၶႃႈ။ ဢၢႆႈႁၢင်ႈတီႈမၼ်းလီ ယႃႇပေၶဝ်ႈမႃးၼႂ်းႁိူၼ်းၼႂ်းယေးၼႆႉ ၵူဝ်ဝႃႈသတ်းလႆႈဢဝ်မႃးပႃး တၢင်းတီႈဢမ်ႇလီၼၼ်ႉၼေႃႈ။ ဢေႃႈၶႃႈ။ တီႈၼႆႈပဵၼ်တီႈယူႇတီႈၵိၼ်တီႈသဝ်း တီႈယူႇတီႈၵိၼ်တီႈသဝ်းၶွင်ၵူၼ်းၼႆလႄႈ ႁႂ်ႈႁဝ်းၶႃႈလႆႈယူႇလီမၢၵ်ႈမီးၼႆၼေႃႈ။ တီႈဢဝ်မႃးၼႆႉၵေႃႈ ဢဝ်လွင်ႈလီလီမႃးပၼ် ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီးမႃးပၼ်ႁဝ်းၶႃႈ။ ယႃႇပေလႆႈဢဝ်ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်တရၢႆႇ ၶဝ်ႈမႃးၼႂ်းႁိူၼ်းႁဝ်းၼႆၼေႃႈ။ ဢေႃႈၶႃႈ။ ႁဵတ်းၼင်ႇၼႆ ယႃႇပေဝူၼ်ႉၼမ်လုၵ်ႈၼႃႈ ၵီႈလီၵႄႈၶႆၼင်ႇၼႆၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈၶႃႈ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈၸရေး။ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်း တီႈၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃးႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် လႆႈၶိုင်ပွင်ၼႃႈၵၢၼ် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမုၼ်ႈပျေႃႇ ၼင်ႇႁိုဝ်တေလႆႈပျေႃႇ ၸၢတ်ႈၼႆႉၸၢတ်ႈၼႃႈ ဝၼ်းမိူဝ်ႈၼႆႉ ႁဵတ်းဝႆႉထႃႈတဵဝ်းၼႆႉၵႂႃႇၼႃႈ ၵေႃႈႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်း လွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း သၢႆမႁႃႇမဵတ်ႉတႃႇယႂ်ႇလူင် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး မီးသႅင်ၽႆး ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေလႄႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမီးသၢႆတႃ ၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇတႄႉတႄႉလႆႈ မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ၸႃႉ ၸိူဝ်းၼႆႉ ပီႈၼွင်ႉမီးသၢႆတႃၶီႈလဵၵ်းၼေႃႈ မႃးပုၵ်ႈၸေႃႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽီမီးၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႈႁႃႈၸၵ်းသၢၼ် ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင်တမ်း ယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၼေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၶၢႆႉ တီႈယူႇတီႈၵိၼ် ၼႂ်းၽွင်းယၢမ်းလိူၼ် 11 လွင်ၸမ်ၸမ်ၼႆႉ မီးပွၵ်ႈတႃႇႁူး ဝၼ်းပုတ်ႉ တီႈ 15 လိူၼ် 11 လွင် 8 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်း တီႈ 16 လိူၼ် 11 လွင် 9 ၶမ်ႈ။ ၸႃႉၸိူဝ်းၼႆႉ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇၶႃႈ။ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ဝၢႆးဢွၵ်ႇဝႃႇ ၶႅမ်ႉလီၼႃႇ။ တႃႇလဵင်ႉၶွင်လိပ်းၶွင်ၶႅဝ်းလႆႈ လဵင်ႉၵျႃႇသပတေး ဝၼ်းၽတ်း တီႈ 16 ၵၢင်ၼႂ်တဵမ်ၸဝ်ႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ် သႂ်လႄႇလႂ်ပၢတ်ႇလႂ် လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ တႃႇဝုၼ်ႇပုၼ်ႈၽွၼ်း တေသူးတွင်းထိုင် လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး ၼႂ်းၸၢတ်ႈပၢၼ်ၵူၼ်း ၵူဝ်းၵႆႇ ၽႆးၸပ်းတဵၼ်းတႆႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 15 လိူၼ် 11 လွင် 8 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 16 လိူၼ် 11 လွင် 9 ၶမ်ႈ။ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ၊ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ် ႁႂ်ႈမႃးပုၵ်ႈၸေႃႇတီႈမႄႈသူၺ်ၶႃႈ၊ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ၊ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူဝ်ႈၼႆႉ ဢမ်ႇၼၼ် ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပွၵ်ႈတႃႇႁူး ဝၼ်းပုတ်ႉ တီႈ 15 ဝၼ်းသိၼ်ဝၼ်းၽြႃး ၸွင်ႇမႄႈပႃႈမႃးလီး ပိူၼ်ႈၽုၺ်ႇသႅင်ႇၽုၺ်ႇၶဝ်ႈ ပီႈၼွင်ႉႁဝ်းၶႃႈၼေႃႈ ၵႂႃႇပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၶႄႇၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ဢမ်ႇပႆႇလဵဝ် တေဢဝ်ၽႆးၸပ်းတဵၼ်းတႆႈၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမိူင်းၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃး ယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈၵူဝ်းၵႆႇ လႆႈၼပ်ႉယမ် လႆႈဝိၼ်ႇဝၢႆႇ ၵူဝ်းၵႆႇယဝ်ႉ သၼ်ႇတႃႇၵၢင်ၸႂ် တီႈပၢတ်ႈထၼႃႇၼၼ်ႉၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ လႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇ တင်းလၢႆ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈ မဵတ်ႉတႃႇဢေးလူ တင်းသူတင်းႁဝ်း လႆႈပဵၼ်ပေႃႈၶမ်းမႄႈၸၢင်ႉ လူင်ဢလၢင်းၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ႁႂ်ႈပီႈၼွင်ႉတႆး မီးၽြႃး မီးတြႃး မီးသင်ႇၶႃႇ ယူႇၵႂႃႇၵိၼ်ၵႂႃႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။